မႂ်ႇသုင်ၶႃႈ ၵူႈၵေႃႉ။ မိူဝ်ႈၼႆႉၵေႃႈ တေဢွမ်တႄႉၵေႃႈ ၶဝ်ၵႂႃႇလႄႇတီႈသၼၢမ်လူင်ၼႆၶႃႈၼေႃႈ။ တီႈသၼၢမ်လူင် ၶဝ်တေၸတ်းငၢၼ်းယႂ်ႇၼႆၶႃႈၼႃႇ။ မီးတင်ႈတႄႇဝၼ်းထီႉ 24 တေႃႇထိုင်ဝၼ်းထီႉ 3 မိူဝ်ႈၼႆႉၶႃႈ။ တေပဵၼ်ပွႆးတီႈဢၼ်ၶဝ်ဢၼ်ၶျိူၼ်းၽြႃးသႃႇရီႇရိၵထၢတ်ႈၼႆၶႃႈၼေႃႈ မႃးဝႆႉတီႈသၼၢမ်လူင် ႁႂ်ႈၵေႃႈႁႂ်ႈပီႈၼွင်ႉၵူၼ်းမိူင်းလႆႈၵႂႃႇလူႇၵႂႃႇဝႆႈၶႃႈၼေႃႈ။ ၽြႃးသႃႇရီႇရိၵထၢတ်ႈၼႆႉ ပဵၼ်ၵႂၢမ်းပႃႇလိၼႆၶႃႈၼေႃႈ။ တေပဵၼ် ရုပ်ႈၸဝ်ႈၽြႃး ႁႂ်ႈၵေႃႈ ဢၼ်ၶဝ်ၽဝ် ႁႂ်ႈၵေႃႈမၼ်း ရုပ်ႈမၼ်းတေၵၢႆပဵၼ်ၵႅဝ်ႈသႅင် ၸိူဝ်းၼႆႉၶႃႈၼေႃႈ။ ပဵၼ်ၵႂႃႇၸိူဝ်းၼႆႉ ႁႂ်ႈၵေႃႈ ၶဝ်ၵေႃႈလႆႈၵဵပ်း ႁႂ်ႈၵေႃႈဢဝ်ဝႆႉ ႁႂ်ႈၵူၼ်းရုၼ်ႈမႂ်ႇၶဝ်လႆႈႁၼ်လႆႈဝႆႈၵၼ်ၼႆၶႃႈၼေႃႈ။ ပေႃးဝႃႈႁဝ်းၶဝ်ႈမႃးတၢင်းၼႂ်းယဝ်ႉၼႆ ၶဝ်တေမီးၸႅၵ်ႇမွၵ်ႇႁေ တဵၼ်းႁေ တဵၼ်းႁွမ်ၼႆၶႃႈၼေႃႈ။ မွၵ်ႇၼႆႉၵေႃႈ တေပဵၼ်မွၵ်ႇဝူဝ်ၼိုင်ႈလူင်ၼႆၶႃႈ။ ပေႃးဝႃႈႁဝ်းၶႂ်ႈသိုဝ်ႉဢဝ်တၢင်းၼွၵ်ႈမၼ်းၶဝ်ႈမႃးၼႆၵေႃႈ မီးၶၢႆယူႇၼႆၶႃႈၼေႃႈ။ တႄႇဝႃႈပေႃးမႃးဢဝ်တၢင်းၼႂ်းမၼ်းသမ်ႉ ၶဝ်တေၸႅၵ်ႇၾရီးၼႆၶႃႈ။ ၵႃႈၼႆႉ ပေႃးဝႃႈၽႂ်တေမႃးၼႆၵေႃႈ ၶဝ်ၼဵၼ်းႁႂ်ႈသႂ်ႇသုတ်းၶၢဝ်ၼႆၶႃႈၼေႃႈ။ ဢမ်ႇႁႂ်ႈသႂ်ႇသုတ်းလမ်ၼႃႇ။ ၵူၼ်းၼႆႉတႄႉ ၵိုၼ်းဝႃႈၵိုၼ်းတႄႉၶႃႈၼႃႇ ၵူႈၵေႃႉ။ ႁဝ်းဢမ်ႇလႆႈၵိူတ်ႇၼႂ်းယုၵ်ႉၽြႃးပဵၼ်ၸဝ်ႈၼႆၵေႃႈ ႁဝ်းလႆႈမႃးႁၼ်မႃးဝႆႈၼႆၵေႃႈ ၵုသူဝ်ႇယႂ်ႇဝႃႈယႂ်ႇယဝ်ႉၼႆၶႃႈ။ ၽႂ်တီႈယူႇၽၢၵ်ႇၼိူဝ်ၵေႃႈ တဵမ်တူဝ်ဝႆႉၶႃႈၼႃႇ။ ပေႃးဝႃႈၽႂ်ၶႂ်ႈၵႂႃႇဝႆႈၵေႃႈ ပေႃးဝႃႈဝၼ်းထီႉ 5 ထိုင်ဝၼ်းထီႉ 8 ၼႆၵေႃႈ တေမီးတီႈၸင်ႇဝတ်ႉၶျဵင်ႇမႆႇၼႆၶႃႈၼေႃႈ။ ယူႇတီႈႁေႃၶမ်းလူင်ၼႆၶႃႈဝႃႈ ၶဝ်တေၸတ်းၵၼ်ၼၼ်ႉ။ ယဝ်ႉၵေႃႈ တေမီးၽၢၵ်ႇတဝၼ်းသဵင်ၼိူဝ်ၼႆၶႃႈၼေႃႈ ယူႇတီႈၸင်ႇဝတ်ႉဢူႇပူၼ်ႇရၢတ်ႉထႃႇၼီႇၶႃႈၼႃႇ ဝၼ်းထီႉ 10 ထိုင် 13 ယဝ်ႉၵေႃႈ တေၵႂႃႇတီႈၽၢၵ်ႇတႂ်ႈ။ ၽၢၵ်ႇတႂ်ႈၼႆႉၵေႃႈ တေယူႇၸင်ႇဝတ်ႉၵပီႇၼႆၶႃႈၼႃႇ ယူႇတီႈဝတ်ႉပၢင်ထူဝ်ႇၼႆၶႃႈ။ ၵုင်းထဵပ်ႈတႄႉ ယဝ်ႉၵႂႃႇမိူဝ်ႈဝႃးယဝ်ႉၼႆၶႃႈၼႃႇ။ သင်ၸိူဝ်ႉဝႃႈလၢတ်ႈပိူင်ႈၽိတ်းၵႂႃႇၸိူင်ႉႁိုဝ်ၵေႃႈ ယွမ်းၼွမ်းဝႆႉတီႈၼႆႈယႂ်ႇ။